ဢၢႆႈၸွႆႉလႄႈ ၵူၼ်းသႂ်ႇၺၢၼ်ႇၵၼ် ၶိုင်လၵ်ႉၼမ်ႉမၼ်းပိူၼ်ႈထႅင်ႈယဝ်ႉႁေး။ ပီၼႆႉ ပၢင်တိုၵ်းၵေႃႈၼမ် ၼမ်ႉမၼ်းၵေႃႈၵႃႈႁႅင်းၼႃႇမႂ်း ပေႃးဢမ်ႇႁႃၵႅမ်ႁႃၺၢၼ်ႇဢဝ်ႁေးၼႆတႄႉ မၼ်းၸႂ်ႈလၢႆးၼႆႉ မီးၼမ်ႉမၼ်းၵႃးၸႂ်ႉၼႆ ဝႃႈၼႆ။ ႁဵတ်းသင်ၼႆ ဢွၵ်းဢွမ်ဢမ်ႇဝူၼ်ႉႁႃႉၼႆ ဢၢႆႈတၢင်းၵႃးၵႂႃႇၼႆ မၼ်းၶီႇလူတ်ႉမႃးၼႆၼႆႉ။ ဢႃးလူဝ်း ၶႃႈတွင်းပၼ်ၶႃႈ ၶႃႈဢမ်ႇလႆႈတင်ႈၸႂ်ၶႃႈ ပီႈသၢင်ႇ။ ဢၢႆႈၸွႆႉတႄႉ လၵ်ႉဢဝ်ၼမ်ႉမၼ်း တွတ်ႇသႂ်ႇ တွတ်ႇသႂ်ႇၼႂ်းလုၵ်းၼႆႉ မႂ်းၸၼ်ၶၢဝ်းယၢမ်းၶဝ်ဝႆႉ ဢၢႆႈၵူမ်း ၵဝ်တေၶိုင်ၵၢၼ်မၼ်းၵူၺ်း ဝႃႈၼႆ။ ဢၢႆႈၵူမ်းၵေႃႈ ႁေးၵႅင်ႈ ဢဝ်ထူင်ၶဝ်ႈတူၵ်းႁေ ယွင်ႈဢွၵ်ႇမႃးဝႆႉပႅတ်ႈႁေ ဢႃးလူဝ်း ၵၼ်ႇတေႃးၶႃႈ ပီႈသၢင်ႇဢိူၺ်း။ ဢၢႆႈၸွႆႉတႄႉ လၵ်ႉသႂ်ႇ လၵ်ႉသႂ်ႇဝႆႉၼႂ်းလုၵ်းၼႆႉႁေး ၶႃႈလၵ်ႉၶုတ်းလုၵ်းဝႆႉယဝ်ႉလူးၼေႃႈ မၼ်းၸႂ်ႈလၢႆးယင် ၶုတ်းယဝ်ႉ ဢဝ်သႂ်ႇယဝ်ႉ ဢဝ်မႆႉပိၵ်ႉ။ ဢၢႆႈၵူမ်းၵေႃႈ မေႃၸၼ်ၶၢဝ်းယၢမ်းၼႃႇႁေး ဢႃးလူဝ်း ၶႃႈဝႆႈၶႃႈ ၶႃႈဝႆႈၵေႃႈ ဢမ်ႇပဵၼ်သင်ၶႃႈ ၶႃႈၽိတ်းယဝ်ႉၶႃႈ ၶႃႈၽိတ်းယဝ်ႉၶႃႈ ယႃႇပေႁဵတ်းသင်ၶႃႈ။ ဢၢႆႈၸွႆႉၵေႃႈ ဢဝ်မႆႉမႃးပိၵ်ႉဝႆႉႁူးႁေၼႆ ယဝ်ႉယဝ်ႉႁေး ၶႅမ်ႉလႅပ်ႈ ဢၼ်ဝႃႈၼႆႉ ပိူၼ်ႈဝႃႈၼႆႉ ၸိူင်ႉၼႆၼႆႉ ၶႅမ်ႉလႅပ်ႈယဝ်ႉ။ ပီႈသၢင်ႇ ပီႈသၢင်ႇ ႁဵတ်းသင်ၼႆႉ ႁဵတ်းသင်ၼႆႉ ႁဵတ်းသင်ၼႆႉ။ ဢေႃႈ ဢၢႆႈၵူမ်း ႁဵတ်းသင်ၼႆႉ မႂ်းၶီႇလူတ်ႉမႃး ၶၢင်ႈတၢင်းမႃး ႁဵတ်းသင်ၼႆႉ ဢၢႆႈၵေႃႈ ၶႅပ်းတိၼ်ႁပ်ႉၼႃႈၽၢၵ်ႇမႃးၵမ်း ၶႃႈ ၶႃႈ မဵဝ်းၵေႃႈ ဢမ်ႇၸႂ်ႈၼႆ။ ပီႈသၢင်ႇ ပီႈသၢင်ႇ ၵႂႃႇ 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 ၵႂႃႇလႆႈယဝ်ႉဝႃႈ ပီႈသၢင်ႇ ၵေႃႈ ၶႂ်ႈၶိုင်ၵၢၼ်လႄႈ ၵူမ်းမႃးၼႆႉ လႃႈလီႈႁဵတ်းဢဝ်ၼေႃႈ ယူႇၶီႇလူတ်ႉမႃး ၶၢမ်ႈတၢင်းမႃးၼႆႉၼႃႇ။ ပီႈသၢင်ႇလၢႆး သႂ်ႇတႆးတႄႉ ဢမ်ႇႁူႉတူဝ်ႁေ ဝႃႈ ဢၢႆႈၸွႆႉလႄႈ ၵူမ်းၶိုင်လၵ်ႉၼမ်ႉမၼ်းမၼ်းၼႆ မႃးလႆႈႁေႃႈၵႃးမိူဝ်းၵႂႃႇတၢင်းပုၼ်ႉယဝ်ႉႁေး။ ဢႃးလူဝ်း ႁႃးလႆႈၵိၼ်ဢဝ်ၼေႃႈ ဢၢႆႈၵူမ်းၼေႃႈ လႆႈၵိၼ်ယဝ်ႉမႂ်း ႁႃးလႆႈ ဢၢႆႈ မၼ်းႁူႉတူဝ်မၼ်းဢဝ်ၼၼ်ႉ။ ဢဝ်ၶႅပ်းတိၼ်ဢဝ်ၵမ်းၵွၼ်ႇ။ ဢႃးလူဝ်း ဢၢႆႈၸွႆႉမၼ်းၼႆႉ ၶႅၼ်းၼႃႇ ဢၢႆႈ မၼ်းႁူႉၼၼ်ႉ မိူဝ်းၵႂႃႇပုၼ်ႉဢဝ်ဝႃႈ မၼ်းႁူႉဝႃႈ လၵ်ႉဢဝ်ၼမ်ႉမၼ်းမၼ်းၼႃႇ မၼ်းႁူႉလူး မိူဝ်းဢဝ်လူး မိူဝ်းဢဝ်ၵႂႃႇ ဢဝ်ၵေႃႈမႆႈ ၽုၺ်ႇတူၺ်းတူၺ်းလူး ၵႃႈပၢၼ်မိူဝ်ႈလဵဝ်ၼႆႉ ၵႃႈပၢၼ်ပၢင်တိုၵ်းလူင် ၼမ်ႉမၼ်းၵႃႈၼႃႇလူး မေႃႈၼေႃႈ ဢၢႆႈၼေႃႈ။ ပေႃးဢမ်ႇႁဵတ်းၼႆ မၼ်းလႆႈၵိၼ်လူးမႂ်း မီးၼမ်ႉမၼ်းၸႂ်ႉလူး။ ငိုၼ်းၵေႃႈႁႃယၢပ်ႇၼႆ မိူဝ်ႈလဵဝ်ၼႆႉ ပၢင်တိုၵ်းပွတ်းႁွင်ႇၼႆႉ မၢင်ၵၼ်ၵူႈဝၼ်းၵူႈဝၼ်းၼႆႉ ၸလၢႆးလူးၼႆႉ ဢၢႆႈ လႃႈမႃးထိုင်ပွတ်းၸၢၼ်းလူးၼႆႉ မိူဝ်ႈလဵဝ်ၼႆႉမႂ်း ပေႃးဢမ်ႇႁႃလၵ်ႉဢဝ်ၼမ်ႉမၼ်းပိူၼ်ႈႁႂ်ႈၼႆ ႁႃၶၢႆၵိၼ်ၼႆႉ မၼ်းၸၢင်ႈႁဵတ်းၵၢၼ်ၼႆႉသင်ၼႆ မိူဝ်ႈလဵဝ်ၼႆႉ ဢၢႆႈ။ ၽၢႆႇလၵ်ႉၼႆႉ ပဵၼ်မၢႆၼိုင်ႈႁႃႉၼႆ ႁဵတ်းၼႆ ဢၢႆႈၸွႆႉတႄႉႁေး မႃးယဝ်ႉႁေး တၢင်းတႂ်ႈၵေႃႉမၼ်း ဢၢႆႈၵူမ်းႁေး မႃး ႁဝ်းၵႂႃႇၶၢႆဢၢႆႈၵမ်းၼႆႉတႄႉ ဢဝ်ၼႆႉဝႆႉၼႂ်းၼႆႉႁေၵွၼ်ႇ။ ၶဝ်ႈသၢၼ်ၼႆႉ ဢဝ်ပုင်းဝႆႉၼႂ်းၼႆႉၵွၼ်ႇဢၢႆႈ။ ဢေႃႈ ဢဝ်ၵႂႃႇၵေႃႉသွင်ပုင်း ဢဝ်ၵေႃႉသွင်ပုင်းဢၢႆႈ ၽိူဝ်ႇၶၢႆလႆႈဢွင်ႈလႆႈမႃး ဢမ်ႇႁဵတ်းၼႆ ဢမ်ႇလႆႈၵိၼ်လူး မိူဝ်ႈလဵဝ်ၼႆႉ ႁဵတ်းၵၢၼ်ၼႆႉသင်ၵေႃႈ ဢမ်ႇလႆႈမေႃႈ။ ပၢင်တိုၵ်းၵေႃႈ ၼမ်ၼႃႇမႂ်း ပၢင်တိုၵ်းၵေႃႈ ပဵၼ်ၵူႈဝၼ်းမေႃႈ။ တႃႇႁႃၵိၼ်လဵင်ႉတွင်ႉၼႆႉ ယၢပ်ႇၼႃႇမႂ်း ၵႃႈပၢၼ်မိူဝ်ႈလဵဝ်ၼႆႉ ပေႃးဢမ်ႇႁႃလၵ်ႉႁႃၵႅမ်ႁႃငႅၼ်ႇဢဝ်ႁဵတ်းၼႆ မၼ်းလႆႈၵိၼ်ဢဝ်လူးၼႆႉ ဢၢႆႈဢိူၺ်း။ လၢႆးသႂ်ႇတႆးၶႃသွင်ၵေႃႉတႄႉ ပႆႇႁူႉတူဝ်ႁေ ဝႃႈၼမ်ႉမၼ်းၶႃႁၢႆႁေ ဢဝ်ၼမ်ႉမၼ်းမႃးၶၢႆပိူၼ်ႈဝႆႉ။ ဢူဝ်ႈ ပီႈၼွင်ႉၶႄႇႁိူၼ်းၼႃႈ ၸွင်ႇၶႂ်ႈလႆႈၼႆႉ ၼမ်ႉမၼ်းၵႃးဢေႈ။ ႁႄႇလူဝ်ႇ ပီႈသၢင် ပီႈသၢင် ဢႃးလူဝ်း မီးၽႂ်ဢဝ်ဢေႈ တင်းၼမ်ႉမၼ်းၵႃးၵမ်း ၵေႃႈၶၢႆၵမ်းၼႆႉမႂ်း ႁႃၶၢႆတီႈလႂ်ၵေႃႈလႆႈၼႆႉ မိူဝ်ႈလဵဝ်ၼႆႉၼႆႉ ဢမ်ႇၶႂ်ႈလႆႈဢေႃႈ တေႁႃၶၢႆတၢင်ႇတဵဝ်းၵူၺ်း။ ဢႃးလူဝ်း ႁႃၶၢႆယၢပ်ႇဢေႈၼႆႉ လႆႈၵမ်းၵေႃႈ တေဢမ်ႇၶၢႆတႄႉမႂ်း။ ဢမ်ႇၶႂ်ႈလႆႈၼမ်ႉမၼ်းဢႃႈ မၼ်းၵႃးၼႆႉဢႃႈ။ ဢူဝ်ႈ ၼမ်ႉမၼ်းဢဝ်ႁၢႆဢၢင်ႈလႄႈ ႁႃႈတဝ်ႈၼႆႉ ဢႃးလူဝ်း ဝႆႉၼႂ်းထႅဝ်ၼူၼ်းၼႆႉ မိူဝ်ႈၵႆႈၼႆႉ မၼ်းႁၢႆဢၢင်ႈလႄႈၼႆႉ ပီႈသၢင်ႇလၵ်ႉဢဝ်ၼႆႉ လီလႆႈလၵ်ႉဢဝ် တိုၵ်ႉဢွၵ်ႇမႃးမိူဝ်ႈလဵဝ်ၼႆႉၵူၺ်းၼႆႉ။ ဢႃးလူဝ်း မၼ်းၸလၢႆးၼႆႉ တွင်းလႆႈဢဝ်လႄႈ ဢဝ်ဢိူဝ်ႈ ဢဝ်လူး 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 ၵမ်းၶႂ်ႈႁႃလူး ဢႃး မၼ်းလႆႈၽႂ်ဢဝ်ဢႃႈ မၼ်းၸလၢႆး ဢဝ်သႂ်ႇမႃးႁႃႈထႅဝ်ၼႆႉ မိူဝ်ႈၵႆႈၼႆႉ။ ဢႃးလူဝ်း မၼ်းၸလၢႆးယဝ်ႉၼႃႇ ယူႇၼမ်ႉမၼ်းဢဝ်မႃးႁၢႆၼႆႉ။ ဢႃးလူဝ်း ၶႂ်ႈလႆႈၼမ်ႉမၼ်းဢႃႈ ဢေႈ ၶႂ်ႈလႆႈၼမ်ႉမၼ်းၽွင်ႈ ဢေႈ ၼမ်ႉမၼ်းၵႃႈၼႃႇၵူၺ်း မိူဝ်ႈလဵဝ်ၼႃႇ။ ပီႈသၢင်ႇ ပီႈသၢင်ႇ ၸွင်ႇမီးၵႃးၼႆႉ ၸွင်ႇမီးလူတ်ႉၼႆႉ ၵေႃႈမီးၵေႃႈသိုဝ်ႉၼႆႉ။ ဢႃးလူဝ်း ၵေႃႈၶၢႆပေႃးပေႃးဝႆႉၼႆႉ ၼမ်ႉမၼ်းၵေႃႈလႆႈၼႆႉ။ ဢမ်ႇဢဝ်ၵေႃႈလီဝႃႈ မိူဝ်ႈလႂ်ၵေႃႈ မိူဝ်ႈႁၢၵ်ႈၶၢႆပၼ်တၢင်ႇၵေႃႉၵေႃႈလႆႈဢႃႈ။ ၼမ်ႉမၼ်းၵႃးဝႆႉၼႆႉ ယူႇမၼ်းလၵ်ႉၼမ်ႉမၼ်းၵေႃႈလႆႈၼႆႉ ၽႂ်ၼႆႉမႃး ဢႃႈ မၼ်းၵဝ်ႇၼႃႇႁေးမႂ်း လႃႈလီႈႁဵတ်းၼႃႇမေႃႈ ၽႂ်မႃးဢေႈ ႁိူဝ်ႈပီႈသၢင်ႇငိုၼ်း ၼႆႉၼႆႉၼႃႇ ဢၼ်ႁႃသိုဝ်ႉၶၢႆၵၼ် မႅၼ်ႈၵၼ်ၼႆႉဢေႃႈ ပီႈသၢင်ႇဢိူၺ်း။ ၵႃႈႁိုဝ်ၵေႃႈ မိူဝ်ႈၼပ်ႉတူၺ်းဢဝ်လႃႈၼႆႉ လွင်ႈမႅၼ်ႈၼႆႉ ႁၢမ်ႈတင်းၼမ်ႉမၼ်း ႁႃသိုဝ်ႉမႃးၼႆႉ မႅၼ်ႈဢဝ်ၵႂႃႇမိူဝ်းလႃႈ ပီႈသၢင်ႇဢိူၺ်း။ လူဝ်ႇ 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 ပီႈသၢင်ႇၼႆႉၵေႃႈ မိူဝ်းယဝ်ႉႁေး လႆႈယဝ်ႉ ၼမ်ႉမၼ်းၼႆႉ ၶၢႆလီၼႃႇ မိူဝ်ႈလဵဝ်ပၼ်ၼႆႉ ႁၢႆမႃးတွင်ႇႁူႉၼႆႉ ဢၢႆႈၽႂ်လၵ်ႉၼမ်ႉမၼ်းႁၢႆ လူဝ်ႇ မၼ်းၵဝ်ႇၼႃႇမေႃႈ ၼမ်ႉမၼ်းၵေႃႈၼႆႉ ႁၢႆႁႃႈတဝ်ႈၼႆႉ မိူဝ်ႈပႆတူၺ်းၼႃႇ ၼႃႇ မိူဝ်ႈႁူႉၵေႃႈၼႆႉ ၶိုင်ၵၢၼ်ၵမ်းလဵဝ်လႃႈ မိူဝ်ႈ ဢၢႆႈၸွႆႉမူတ်းလႄႈၼႆႉ လူဝ်ႇ ပီႈသၢင်ႇ မႃးၼမ်ႉမၼ်းၼႆႉ ၶႃႈမီးၵႃးၶႃႈလီ ဢဝ်လႃႈဝႃႈၼႆ လူဝ်ႇ မိူၼ်လီလီမႃး မိူၼ်ၼမ်ႉမၼ်းႁႃးလီလီၵေႃႈ မၼ်းၸႂ်ႈဝႃႈၼႆ လူဝ်ႇ ပီႈသၢင်ႇ မႃးၼႆႉ ယွမ်းပၼ်ၵႃးပၼ်ၼမ်ႉမၼ်းၼမ်ၼႆႉ ၼႆႉ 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 မႃးလႄႈ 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 ႁႃးၵႂႃႇတူၺ်း ၼႆႉ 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 ပုၼ်ႉၼႃႇ။ ပုၼ်ႉႁႃႉ မႃးၼႃႈ ဢၢႆႈၸွႆႉ ဢဝ်မႃးၶၢႆၼႃႈၼႆႉ ဢၢႆႈၸွႆႉ မၼ်းလႄႇ လၵ်ႉၶိုၼ်းႁွင်ႈၸၢၼ်ႈၼႆႉ မၼ်းလႄႇၼႆႉ ဢႃးလူၺ်း ၸဝ်ႈႁႃၼမ်ႉမၼ်းၵဝ်ၼၼ်ႉ။ မႂ်းပႂ်ႉယူႇၵႃႈၼႆႈၼႃႈ။ မႂ်းပႂ်ႉယူႇတီႈၼႆႈ ၵဝ်ၵေႃႈတေႁွင်ႉမၼ်းမႃး။ ဢူၺ်း ပီႈၸွႆႉ ပီႈၸွႆႉ ဢဝ်မႃးၼႆႉလူး ၼမ်ႉမၼ်းၼၼ်ႉၼႃႇ ႁႃးသိုဝ်ႉၼႆႉ ၼမ်ႉမၼ်းၵႃႈၼႃႇ မိူဝ်ႈလဵဝ်ၼႆႉ ဢူဝ်း ၶဵဝ်ႈမၼ်းၵႃႈၼမ်ၼမ်လႄႈ ႁႃးတေဢဝ်မူတ်းၵမ်းလဵဝ် မီးၵႃႈႁိုဝ်ၵေႃႈ ႁႃးဢဝ်မူတ်းၼႆႉ။ ဢၢႆႈၸွႆႉတႄႉ ပႆႇႁူႉတူဝ်မၼ်းႁေ ယုမ်ႉၸုတ်ႉၵုတ်ႉၸုတ်ႉၵုတ်ႉၵႂႃႇ ၵဝ်တႄႉလႄႈ ၵႃႈငိုၼ်းတႄႉ ၵမ်းမႂ်ႇတႄႉ ဝႃႈၼႆ။ ဢဝ်မႃးၼႆႉၼႆႉ ဢဝ်မႃးၼႆႉၼႆႉ ဢဝ်မူတ်းဢႃႈ မႂ်းမီးၵႃႈၵေႃႈ ဢမ်ႇပေႃးလူး ဢဝ်မူတ်းၼမ်ႉမၼ်းၼႆႉ ဢႃးလူဝ်း ၶႅၵ်ႇၼမ်ႉမၼ်းၵႃႈၼႆႉ မိူဝ်ႈလဵဝ်ၼႆႉ မႂ်းႁဵတ်းၵႅင်မႃးၶၢႆငွႆႈၵေႃႈ မႂ်းလၵ်ႉပိူၼ်ႈမႃး ဢမ်ႇၸႂ်ႈၼႆ ၼႆလူးၸဝ်ႈဢၢႆႈ။ ႁိုဝ် ယႃႇ တၼ်းမႃးမိူဝ်ႈလႂ်ၼႆႉမႃး မႃးၺႃးၸဝ်ႈမၼ်းၶိုၼ်းဢဝ်လႃႇၼႆႉ ဢႃးလူဝ်း မၼ်းၸၼ်ၼႆႉယဝ်ႉမေႃႈ တၼ်းမႃးမိူဝ်ႈလႂ်ၼႆႉ ဢၢႆႈၸွႆႈၺႃးၵိၼ်ၶၼ်မၼ်း ၺႃးပီႈသၢင်ၼႆႉ သၢႆတႆးၼႆႉ လိုပ်ႈပၼ်မၼ်းႁေယဝ်ႉ။